ၶုၼ်ႇၼၽၢပ်ႈၵေႃႈလီၶႃႈ လီတင်းၼွၵ်ႈတင်းၼႂ်းလူၺ်ႈၶႃႈ။ ဢေႇၵသၢၼ်ၵေႃႈ ဢမ်ႇသုၵ်ႉသၵ်ႉၶႃႈ မီးဝတ်းၶႅင်ဢၼ်လဵဝ် လႄႈၵေႃႈ ၶူၼ်ႉဝႆႉ ထေႃးလေႃးမႃးၵေႃႈ လဵပ်ႈလွႆႉယဝ်ႉၶႃႈ။ မႂ်ႇသုင်ၶႃႈ ဢၼ်ၶႃႈၸိုဝ်ႈ ၼၢင်းလဢွင်ႇၶႃႈ။ ဢေႃႈ ပီႈဢၢႆႈၼႄႉၼမ်းမႃးၶႃႈ။ ၸႄႈတႆးတူဝ်တႄႉ ပိူၼ်ႈၵေႃႈႁၢင်ႈလီၼႃႇၶႃႈ ၸႂ်ၵေႃႈၸႂ်လီ ၽၼၵ်ႉငၢၼ်းပိူၼ်ႈၵေႃႈဢုပ်ႇငၢႆႈ ႁၢင်ႈလီၵူႈၵေႃႉၶႃႈ။ ပေႃးဝႃႈ ပီႈၼွင်ႉၵူၼ်းတႆးႁဝ်းၵေႃႉလႂ်သူၼ်ၸႂ်ၼႆၵေႃႈ မႃးဢွၵ်ႇလူတ်ႉတီႈလၢၼ်ႉၸေႈၸွႆးၶႃႈ။ ၶွင်ထႅမ်ၵေႃႈၼမ်ၼႃႇၶႃႈ။ လၢၼ်ႉၸေႈၸွႆးပိူၼ်ႈမီးယူႇသၢမ်သႃၶႃ သႃၶႃ 1 မႄႈၸူဝ်ႉၶႃႈ သႃၶႃ 2 ၼႃႈဝတ်ႉၵုမၢၼ်ႇ သႃၶႃ 3 ၼႃႈမူႇဝၢၼ်ႈၶွၼ်ဝဵင်း။ ထႃႈဝႃႈလုၵ်ႈၶႃႉႁဝ်းၵူၼ်းတႆးၵေႃႉလႂ်သူၼ်ၸႂ်ၼႆၵေႃႈ ဢွၼ်ၵၼ်ၶဝ်ႈမႃးတူၺ်းလႆႈၶႃႈ။ ၸေႈၸွႆးၸတ်းႁႂ်ႈၶႃႈ။